ၶွင် SDG တႃႇသၢင်ႈလွင်ႈၽွမ်ႉႁူမ်ႈ တွၼ်ႈတႃႇပူၵ်းပွင် လွင်ႈၶိုၼ်ႈယႂ်ႇယိုၼ်းယၢဝ်း။ လွင်ႈၵၢၼ်ငိုၼ်း တၵ်းလႆႈၵဵပ်းႁွမ်တွမ်ၸူႉ ၶူဝ်းၶွင်တိုၼ်းလၢင်း ၼႂ်းၸိုင်ႈမိူင်း ႁူမ်ႈပႃးတႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၼၼ်ႉၵေႃႈ ႁႂ်ႈလႆႈႁပ်ႉတၢင်းၸွႆႈထႅမ် တီႈၵူႈၸိုင်ႈမိူင်း ၼင်ႇႁိုဝ်တေၸတ်းၵၢၼ်ပၼ် လွင်ႈၵဵပ်းၶွၼ်ႇလႄႈ လွင်ႈၵဵပ်းငိုၼ်းၶဝ်ႈၼႂ်းၸိုင်ႈမိူင်း။ ဝၢၼ်ႈမိူင်းၸိူဝ်းမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းၼၼ်ႉ တၵ်းလႆႈၸွႆႈထႅမ်ပၼ် ၼႂ်းၵၢၼ်ပူၵ်းပွင်ဝၢၼ်ႈမိူင်း ႁႂ်ႈတဵမ်ထူၼ်ႈ ၸွမ်းၼင်ႇၶေႃႈၵိၼ်ၵႅၼ်ႇသေ ႁူမ်ႈသၢင်ႈၼႂ်းၵၢၼ်ပူၵ်းပွင် ႁႂ်ႈႁွတ်ႈထိုင်ယိူင်းမၢႆ 0.7% ၶွင်ၵၢၼ်ပူၵ်းပွင်ၸိုင်ႈမိူင်း လႄႈ လွင်ႈငိုၼ်းၶဝ်ႈၶွင်ၸိုင်ႈမိူင်း။ တႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်း ဢေႇတီႈသုတ်းၼၼ်ႉသမ်ႉ ႁႂ်ႈႁွတ်ႈထိုင်ယိူင်းမၢႆတီႈ 0.15 ထိုင် 0.20%။ တွၼ်ႈတႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈၵၢၼ်ႁုၼ်ႈမုၼ်းဢေႇၼၼ်ႉသမ်ႉ ႁႂ်ႈႁွတ်ႈထိုင်ယိူင်းမၢႆတီႈ 0.20% ၼႆယဝ်ႉ။ တၵ်းလႆႈၽိူမ်ႉတိူဝ်း လွင်ႈၵဵပ်းႁွမ်ၽၢႆႇၵၢၼ်ငိုၼ်း တွၼ်ႈတႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းမႃး ၼင်ႇႁိုဝ်လွင်ႈတိတ်းၼီႈၶၢဝ်းယၢဝ်း သမ်ႉပေႃးတေမီးလွင်ႈမၼ်ႈၵိုမ်းၼၼ်ႉ တၵ်းလႆႈၸွႆႈထႅမ်ပၼ်ၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃး လူၺ်ႈသၢင်ႈမူႇပိူင် ၽၢႆႇလွင်ႈၵၢၼ်ၸွႆႈထႅမ်ငိုၼ်းတွင်း လွင်ႈၵၢၼ်လူတ်းယွမ်းၼီႈလႄႈ လွင်ႈမုၼ်းမႄးပၼ် လွင်ႈၶူင်သၢင်ႈၼီႈၸိုင်ႈမိူင်း ၸွမ်းၼင်ႇမူႇပိူင်သေ ႁႂ်ႈမီးလွင်ႈလူတ်းယွမ်းၼီႈ တွၼ်ႈတႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈၽၢၼ်ယၢၵ်ႈယူႇၼၼ်ႉၼႆယဝ်ႉ။ တၵ်းလႆႈၵမ်ႉၸွႆႈပၼ် ၼႂ်းၵၢၼ်ပူၵ်းပွင်လွင်ႈလူင်းတိုၼ်း ႁႂ်ႈမၼ်းၵိုင်ႇငၢမ်ႇမႅၼ်ႈၸွမ်း ၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းဢေႇၼၼ်ႉၼႆယဝ်ႉ။ ၽၢႆႇထႅၵ်ႉၼူဝ်ႇလူဝ်ႇၸီႇ တၵ်းလႆႈမီးလွင်ႈႁူမ်ႈမိုဝ်း ၸွမ်းၸဵင်ႇၸၼ်ႉပွတ်းၼိူဝ် ဢၼ်ပဵၼ်ၸၼ်ႉၸိုင်ႈမိူင်းလႄႈ ၸၼ်ႉလုမ်ႈၾႃႉ တွၼ်ႈတႃႇၶဝ်ႈထိုင်လႆႈ ၽၢႆႇပၢႆးသၢႆႉ ပၢႆးထႅၵ်ႉၼူဝ်ႇလူဝ်ႇၸီႇလႄႈ ပၢႆးၶူင်သၢင်ႈဢွၵ်ႇ ၶူဝ်းၶွင်မႂ်ႇမႂ်ႇ သိုပ်ႇပိုၼ်ၽႄႈ လွင်ႈပၢႆးႁူႉပၢႆးႁၼ် ၸွမ်းၼင်ႇမီးၶေႃႈတူၵ်းလူင်းဝႆႉ ႁူမ်ႈပႃး လွင်ႈၵၢၼ်ၵပ်းသိုပ်ႇၵပ်းသၢၼ်လႄႈ လမ်ႇလွင်ႈသုတ်းသမ်ႉ ဢၼ်ပဵၼ်ၸၼ်ႉၸၢတ်ႈၸိုင်ႈလုမ်ႈၾႃႉ UN ၼၼ်ႉ တၵ်းလႆႈၵမ်ႉၸွႆႈပၼ် ၽၢႆႇပၢႆးထႅၵ်ႉၼူဝ်ႇလူဝ်ႇၸီႇ ဢၼ်ပဵၼ်ၸၼ်ႉသုင်ၼၼ်ႉၼႆယဝ်ႉ။ တႃႇႁႂ်ႈဝၢၼ်ႈမိူင်း မီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇၼၼ်ႉ တၵ်းလႆႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈတၢင်းႁူႉ ၽၢၼ်ႇၸၼ်ႉၸိုင်ႈမိူင်း လွင်ႈပိုၼ်ၽႄႈၶေႃႈမုၼ်း လွင်ႈပိုၼ်ၽႄႈၽၢႆႇပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၸီႇ ဢၼ်တေဢမ်ႇမီးလွင်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉ ႁူမ်ႈပႃးၶေႃႈမၵ်းမၼ်ႈဢၼ်ၶိုၵ်ႉတွၼ်း ၸွမ်းၼင်ႇလႆႈတူၵ်းလူင်းႁူမ်ႈၵၼ်ၼႆယဝ်ႉ။ တၵ်းလႆႈၵမ်ႉၸွႆႈပၼ် ဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းဢေႇၼၼ်ႉ တဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇ ပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၸီႇ ၽၢႆႇၵၢၼ်ငိုၼ်း ၽၢႆႇပၢႆးသၢႆႉလႄႈ ၽၢႆႇပၢႆးၶူင်သၢင်ႈဢွၵ်ႇ ၶူဝ်းၶွင်မႂ်ႇမႂ်ႇလႄႈ ႁႂ်ႈလႆႈပူၵ်းပွင်ပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၸီႇ ပိူင်လူင်သုတ်းသမ်ႉ လွင်ႈၶေႃႈမုၼ်းၶၢဝ်ႇသၢၼ်လႄႈ လွင်ႈၵပ်းသိုပ်ႇၵပ်းသၢၼ် ၽၢႆႇပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၸီႇၼႆယဝ်ႉ။ လွင်ႈပူၵ်းပွင်ၼမ်ႉၵတ်ႉတၢင်းမေႃ တၵ်းလႆႈၽိူမ်ႉတိူဝ်းပၼ် လွင်ႈၵၢၼ်ၸွႆႈထႅမ်ၵူႈၸိုင်ႈမိူင်း တွၼ်ႈတႃႇလွင်ႈႁဵတ်းသၢင်ႈ တေမီးၼမ်ႉတွၼ်းၽွၼ်းပၢင်ႈလီလႄႈ ပဵၼ်ၵႂႃႇၸွမ်းၼင်ႇယိူင်းမၢႆ လွင်ႈပူၵ်းပွင်ပၼ်ၼမ်ႉၵတ်ႉတၢင်းမေႃ တႃႇၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးလႄႈ တႃႇၵမ်ႉၸွႆႈပၼ် ႁႂ်ႈထိုင်ယိူင်းမၢႆ ၶွင်ၽႅၼ်ၵၢၼ်လူင် ၵၢၼ်ပူၵ်းပွင်လွင်ႈၶိုၼ်ႈယႂ်ႇယိုၼ်းယၢဝ်း ႁူမ်ႈပႃး တၵ်းလႆႈမီးလွင်ႈႁူမ်ႈမိုဝ်း ၸွမ်းၵူႈၽၢႆႇၽၢႆႇ။ လွင်ႈၵႃႉၶၢႆ တၵ်းလႆႈပူၵ်းပွင်ပၼ် လွင်ႈၵႃႉၶၢႆ ႁႂ်ႈမၼ်းၵိုင်ႇမႅၼ်ႈၸွမ်း ၼင်ႇပိူင်ၸၼ်ႉလုမ်ႈၾႃႉ ပိူဝ်ႈတႃႇဢမ်ႇႁႂ်ႈမီးလွင်ႈၸႅၵ်ႇယႅၵ်ႈလႄႈ ႁႂ်ႈမီးမႃးလွင်ႈၽဵင်ႇပဵင်း ပႃႈတႂ်ႈၶူင်းၵၢၼ်မုၵ်ႉၸုမ်းၵႃႉၶၢႆလုမ်ႈၾႃႉ ႁူမ်ႈထိုင်လွင်ႈဢုပ်ႇဢူဝ်းငိူၵ်ႈငႄႈၵၼ် လွင်ႈၵၢၼ်ၵႃႉၶၢႆၼၼ်ႉၵေႃႈ ႁႂ်ႈၶဝ်ႈပႃးၼႂ်းၶၵ်ႉတွၼ်ႈၶပ်ႉမၢႆ ၽၢႆႇပူၵ်းပွင်တူဝ်ႁႃႉၵႂႃႇၼႆယဝ်ႉ။ ႁႂ်ႈလႆႈၽိူမ်ႉတိူဝ်းပၼ် လွင်ႈၵၢၼ်သူင်ႇဢွၵ်ႇၶူဝ်းၶွင် ၵၢၼ်ၵႃႉၶၢႆတဵမ်တဵမ်ထူၼ်ႈထူၼ်ႈ တႃႇၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃး လမ်ႇလွင်ႈသုတ်းတႄႉ တႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇဢေႇတီႈသုတ်းၼၼ်ႉ ႁႂ်ႈလႆႈၽိူမ်ႉတိူဝ်းပၼ်ၼမ်ႉတွၼ်း လွင်ႈၵၢၼ်သူင်ႇဢွၵ်ႇ တူဝ်ႈတၢင်းလုမ်ႈၾႃႉ မွၵ်ႈသွင်ပုၼ်ႈၼႆယဝ်ႉ။ တၵ်းလႆႈဝႆႉၼမ်ႉၼၵ်းၼိူဝ် လွင်ႈၵၢၼ်ၸွႆႈထႅမ်ပၼ် ၸိုင်ႈမိူင်း ၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇဢေႇၼၼ်ႉ ႁႂ်ႈၶဝ်ႈထိုင်ၵၢၼ်ၵႃႉၶၢႆၶူဝ်းၶွင်သူင်ႇဢွၵ်ႇ လူၺ်ႈဢမ်ႇလႆႈၸၢႆႇၵႃႈၶွၼ်ႇၼမ်။ ဢိင်ၼိူဝ်လွင်ႈၼႆႉ ၽၢႆႇၵၢၼ်ၵႃႉၶၢႆလုမ်ႈၾႃႉ တေလႆႈမၵ်းမၼ်ႈပၼ် ႁႂ်ႈမီးလွင်ႈပိူင်ဢၼ်လမ်ႇလွင်ႈ ႁူမ်ႈပႃးတေလႆႈမီးၶေႃႈၸီႉၸမ်ႈ ႁႂ်ႈမီးလွင်ႈႁပ်ႉၶူဝ်းၶွင် ၵၢၼ်ၵႃႉၶၢႆ ဢၼ်လႆႈသူင်ႇဢွၵ်ႇတီႈ ၼႂ်းမိူင်းဢၼ်တိုၵ်ႉမီးလွင်ႈၶိုၼ်ႈယႂ်ႇဢေႇ လူၺ်ႈလွၵ်းလၢႆးတီႈသိုဝ်ႈယူဝ်း မီးလွင်ႈပူင်ႇသႂ်လႄႈ မီးလွင်ႈၸႅင်ႈလႅင်း တႃႇႁႂ်ႈၵူၼ်းမိူင်းၶဝ်ႈထိုင်လႆႈ လွင်ႈၵၢၼ်ၵႃႉၶၢႆလႄႈ ၼႂ်းလွၵ်းၵၢတ်ႇ လႆႈလွတ်ႈလွတ်ႈလႅဝ်းလႅဝ်းၼႆယဝ်ႉ။ လွင်ႈတၢင်းလွၵ်းပိူင် တၵ်းလႆႈပူၵ်းပွင်ပၼ် လွင်ႈပၢႆးမၢၵ်ႈမီး ႁႂ်ႈတူဝ်ႈတၢင်းလုမ်ႈၾႃႉ ႁူမ်ႈထိုင်ပႃးလွင်ႈဢုပ်ႇဢူဝ်းလႅၵ်ႈလၢႆႈ လွင်ႈမူႇပိူင်လႄႈ လွင်ႈႁူမ်ႈသၢင်ႈမူႇပိူင်ၸိူဝ်းၼႆႉ။ တၵ်းလႆႈႁူမ်ႈသၢင်ႈမူႇပိူင် တွၼ်ႈတႃႇတေမီးမႃးလွင်ႈၶိုၼ်ႈယႂ်ႇယိုၼ်းယၢဝ်း။ တၵ်းလႆႈမီးလွင်ႈၼပ်ႉယမ် ၽူႈဢွၼ်ႁူဝ်ၸိုင်ႈမိူင်းလႄႈ ၼပ်ႉယမ်ႁဵတ်းၸွမ်းမူႇပိူင်ၶွင်ၸိုင်ႈမိူင်းလႂ်မိူင်းၼၼ်ႉ တႃႇတမ်းဝၢင်းမူႇပိူင်သေ ၶပ်ႉၶိုင်ပဵင်းဝႆႉပႅတ်ႈလွင်ႈၽၢၼ်ယၢၵ်ႈ လွင်ႈႁူမ်ႈမိုဝ်းၵူႈၽၢႆႇၽၢႆႇ ၵူႈၽၢႆႇၵူႈပၢႆး တၵ်းတေလႆႈမီးလွင်ႈႁူမ်ႈမိုဝ်း ထိုင်ၸၼ်ႉလုမ်ႈၾႃႉသေ လႅၵ်ႈလၢႆႈလွင်ႈတၢင်းႁူႉ လွင်ႈလူင်ႉလႅၼ်ႇ လွင်ႈပၢႆးၸၢၵ်ႈလႄႈ လွင်ႈၵၢၼ်ငိုၼ်းၸိူဝ်းၼႆႉ ပိူဝ်ႈတႃႇႁွတ်ႈထိုင်လႆႈယိူင်းမၢႆ SDG လမ်ႇလွင်ႈသုတ်းၼၼ်ႉ ဢၼ်ပဵၼ်ၸိုင်ႈမိူင်းၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးၼၼ်ႉ တၵ်းလႆႈၵမ်ႉထႅမ်လႄႈ ပူၵ်းပွင်ပၼ် လွင်ႈႁူမ်ႈမိုဝ်းၵူႈၽၢႆႇၽၢႆႇ မိူၼ်ၼင်ႇ လွင်ႈႁူမ်ႈမိုဝ်းၼႂ်းၵႄႈၵၢင် ၽၢႆႇလူင်ပွင်ၸိုင်ႈ ၽၢႆႇသုၼ်ႇလဵဝ် လႄႈ ၽၢႆႇႁဵတ်းၵၢၼ်ၼႂ်းတူင်ႇဝူင်းၵူၼ်းၸိူဝ်းၼႆႉ ႁႂ်ႈမီးၵၢၼ်ႁူမ်ႈသၢင်ႈ လွင်ႈတူဝ်ထူပ်းသေ တမ်းဝၢင်းၽႅၼ်ၵၢၼ် တႃႇႁဵတ်းသွမ်းၵူႈၽၢႆႇၽၢႆႇ။ လွင်ႈၶေႃႈမုၼ်း လွင်ႈထတ်းသၢင်လႄႈ လွင်ႈႁပ်ႉပုၼ်ႈၽွၼ်း ႁႂ်ႈလႆႈၵမ်ႉထႅမ်ပၼ် လွင်ႈပူၵ်းပွင်ၼမ်ႉၵတ်ႉတၢင်းမေႃ တႃႇၸိုင်ႈမိူင်းၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃး ႁူမ်ႈထိုင်ပႃးၸိုင်ႈမိူင်းၸိူဝ်းမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇဢေႇလႄႈ ဢၼ်ပဵၼ်ၸိုင်ႈမိူင်းဢၼ်မီးယူႇၼႂ်းၵုၼ်ႇပၢင်ႇလၢႆႇၸိူဝ်းၼၼ်ႉ တႃႇလႆႈၽိူမ်ႉတိူဝ်းလွင်ႈၵၢၼ်ၸႂ်ႉတိုဝ်း ၶေႃႈမုၼ်းဢၼ်မီးၽွၼ်းပၢင်ႈၼမ် ၶိုတ်းတၼ်းမိူဝ်ႈဝၼ်းလႄႈ ႁႂ်ႈပေႃးမီးလွင်ႈယုမ်ႇယမ်လႆႈသေ ႁႂ်ႈႁဵတ်းၵႂႃႇၸွမ်းၼင်ႇငိုၼ်းၶဝ်ႈ ယိင်းၸၢႆး ဢႃႇယု ၸိူဝ်ႉၸၢတ်ႈ ၸၢဝ်းၶိူဝ်း ၸၼ်ႉထၢၼ် တုၵ်ႉၶိတႃႉ ၼမ်ႉလိၼ်ႁိၼ်ၽႃလႄႈ ပိူင်ၽၢင်ႁၢင်ႈဢၼ်ၵဵဝ်ႇၸွမ်းသိင်ႇဝႅတ်ႉလွမ်ႉၶွင်ၸိုင်ႈမိူင်းၽႂ်မၼ်းၼႆယဝ်ႉ။ ႁႂ်ႈပူၵ်းပွင်ပၼ်ၼမ်ႉၵတ်ႉ လၢႆးႁဵတ်းလၢႆးသၢင်ႈဢၼ်မီးဝႆႉယဝ်ႉၼၼ်ႉ ႁႂ်ႈမီးလွင်ႈၶိုၼ်ႈယႂ်ႇၽိူမ်ႉတိူဝ်းမႃး တႃႇတေတႅၵ်ႈၼိူင်းလႆႈ တၢင်းယိူင်းမၢႆဢၼ်ၶိုၼ်ႈယႂ်ႇယိုၼ်းယၢဝ်းလႄႈ ဢၼ်ၸၢင်ႈၵမ်ႉထႅမ်ပၼ် လွင်ႈႁဵတ်းသၢင်ႈ ၵၢၼ်ပၢႆးမၢၵ်ႈမီးၸိုင်ႈမိူင်းလႄႈ ႁႂ်ႈလႆႈၵမ်ႉထႅမ်ပၼ် ပၢႆးၼႄသဵၼ်ႈမၢႆ ၶွင်လွင်ႈပူၵ်းပွင်ၼမ်ႉၵတ်ႉ တွၼ်ႈတႃႇၸိုင်ႈမိူင်းၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးၼၼ်ႉၼႆယဝ်ႉ။